ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈယႂ်ႇၵူၼ်းလူင်ႁဝ်း ဢိၵ်ႇလူၺ်ႈပီႈၼွင်ႉတႆးႁဝ်းၵူႈတီႈတီႈၶႃႈ တီႈလႆႈမႃးႁူမ်ႈပၢင်ပွႆးတီႈၼႆႈၼႆၶႃႈဢေႃႈ။ ၵွပ်ႈၼႆလႄႈ ႁဝ်းၶႃႈ ပွႆးသိုပ်ႇမီးထႅင်ႈယူႇ 3 ဝၼ်းၼႆၶႃႈဢေႃႈ။ ၵွပ်ႈၼႆ တႃႇ 3 ဝၼ်းၼၼ်ႉၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈပၢင်ပွႆးႁဝ်းသေၵမ်းၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၸဝ်ႈၶႃႈ ၽႅဝ်မႃးမိူဝ်ႈလႂ်ၶႃႈ။ ဝၼ်း 2 ဝၼ်းၼႃႇၶႃႈ 2-3 ဝၼ်းၼႃႇၶႃႈၼႃႇ။ ဢေႃႈ လႆႈမႃးႁၼ် တႆးႁဝ်းၽွမ်ႉႁူမ်ႈၵၼ် ၵႃႈတီႈပွႆးပီမႂ်ႇတႆးႁဝ်းၼႆႉ ၸဝ်ႈၶႃႈ ၶႂ်ႈသင်ႇထိုင်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၶႃႈ။ ႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၵူႈတီႈၶႃႈၼေႃႈ ၵွပ်ႈဝႃႈပီၼႆႉ ငဝ်းလၢႆးတိုဝ်ႉတၢင်းလီ တႃႇၵူၼ်းမိူင်းႁဝ်းတႄႉတႄႉ ႁဝ်းလူဝ်ႇၵေႃႇသၢင်ႈလွင်ႈယုမ်ႇယမ် ၸမ်ၸႂ်ၵၼ် ၵေႃႇသၢင်ႈလွင်ႈယုမ်ႇယမ်ၵၼ်ယဝ်ႉ ႁဵတ်းႁႂ်ႈၵူၼ်းမိူင်းတႆးႁဝ်းတင်းသဵင်ႈ ပေႃးလႆႈၽွမ်ႉၶဝ်ႈႁႃၵၼ်တင်းသဵင်ႈၶႃႈၼႃႇ။ ပွင်ႇဝႃႈ ပေႃးႁဝ်းၽွမ်ႉၵၼ်တင်းသဵင်ႈၵေႃႈ ႁဝ်းၵေႃႈၸွႆႈတင်းပီႈၼွင်ႉၸူးမိူင်းမၢၼ်ႈတင်းသဵင်ႈ ႁႂ်ႈပေႃးလႆႈလွင်ႈၵပ်းယဵၼ်တင်းသဵင်ႈၼၼ်ႉၶႃႈၼႃႇ။ ၶႂ်ႈပဵၼ်ၸိူင်ႉၼၼ် ႁႂ်ႈၵူၼ်းမိူင်းတႆးတင်းသဵင်ႈ လႆႈပျေႃႇၸွမ်း ပီမႂ်ႇ 2107 ၼီႈၼႆႉသေၵမ်းၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၸဝ်ႈၶႃႈ ၽႅဝ်မႃးမိူဝ်ႈလႂ်ၶႃႈ။ ၽႅဝ်မႃးမိူဝ်ႈဝႃးၶႃႈ။ ဢေႃႈ လႆႈမႃးႁၼ်တႆးႁဝ်းၶႃႈ ၽွမ်ႉႁူမ်ႈတုမ်ၵၼ်ၸိူင်ႉၼင်ႇၼႆၼႆႉ ၸဝ်ႈၶႃႈ ၶႂ်ႈသင်ႇထိုင်ပီႈၼွင်ႉတႆးႁဝ်းၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ဢိတ်းၶႃႈ။ ဢၼ်ၶႃႈၶႂ်ႈသင်ႇၼမ်ၼမ်တႄႉၼေႃႈ ႁဝ်းၶႃႈႁႂ်ႈၽွမ်ႉၵၼ်တႃႇသေႇ ႁႂ်ႈမိူၼ်ဝၼ်းတႆး ဝၼ်းပီမႂ်ႇတႆးႁဝ်းၼႆႉ ဝၢႆးဝၼ်းပီမႂ်ႇတႆးႁဝ်းၶႃႈၼႆႉ ယႃႇပေႁႂ်ႈမၼ်းမိူၼ်တၢင်ႇမဵဝ်းၵႂႃႇၼႆ ၶႃႈၶႂ်ႈသင်ႇဢၼ်ၼၼ်ႉၶႃႈ ဢၼ်ယႂ်ႇလိူဝ်ပိူၼ်ႈ။ ၸဝ်ႈၶႃႈ။ မႂ်ႇသုင်ၶႃႈ။ ၸဝ်ႈၶႃႈ ၽႅဝ်မႃးမိူဝ်ႈလႂ်ၶႃႈ။ ၽႅဝ်မႃးမိူဝ်ႈဝႃးၶႃႈ။ လႆႈမႃးႁၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၵၼ်ၸိူင်ႉၼႆသေလႄႈ ၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ ၼႂ်းၵၢင်ၸႂ်ၸဝ်ႈၶႃႈ ၶႂ်ႈသင်ႇထိုင်ပီႈၼွင်ႉတႆးႁဝ်းၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ဢိတ်းၶႃႈ။ လႆႈမႃးႁၼ်ပီႈၼွင်ႉတႆးႁဝ်း ဝၼ်းမိူဝ်ႈၼႆႉၼႃႇ လႆႈပဵၼ်ပီမႂ်ႇတႆး မႃးၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ လႆႈႁၼ်ဝႃႈပဵၼ်တႃႇတႆးႁဝ်းၽွမ်ႉႁူမ်ႈၵၼ် ဝၼ်းမိူဝ်းၼႃႈၼႆႉၵေႃႈ ၼင်ႇႁိုဝ်တႆးတေၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼၼ်ႁေ ဢမ်ႇၵႃးၼႆႉ ဝၼ်းမိူဝ်ႈၼႆႉၵေႃႈ တႆးႁဝ်းၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ ၶႃႈၵေႃႈ ဢဝ်ၵုင်ႇဢဝ်မုၼ် ၸူမ်းသိူဝ်းတႄႉတႄႉဝႃႈဝႃႈၼႆႉ မီးၸိူင်ႉၼႆၶႃႈၼေႃႈ။ ၼင်ႇႁိုဝ် ၶိူဝ်းဢမ်ႇႁၢႆၼေႃႈ လိၵ်ႈလၢႆးဢမ်ႇႁၢႆ တႆးႁဝ်းၶႃႈၸိူင်ႉၼႆၵေႃႈ ဢၼ်ၼၼ်ႉၶတ်းၸႂ် တင်းသဵင်ႈဢမ်ႇၵႃးၼႆႉ မိူင်းတႆးၼႆႉ ပဵၼ်တႆးၶိူဝ်းလဵဝ်ဝႆႉၶႃႈၼေႃႈ။ မီးၸိူင်ႉၼႆၶႃႈ။ ဢေႃႈ မီးႁႅင်းၸႂ်တႄႉတႄႉၶႃႈ ယွၼ်ႉပိူဝ်ႈတွပ်ႇမႃးၸိူင်ႉၼၼ် ပဵၼ်ၸူမ်းသိူဝ်းတႄႉၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင် ႁႂ်ႈယူႇလီၵတ်းယဵၼ် ႁႂ်ႈယူႇလီမီးငိုၼ်း မီးၶမ်း မီးသိၼ် မီးထမ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈၸဝ်ႈ။ ဢေႃႈ မႂ်ႇသုင်ၶႃႈ။ ၸဝ်ႈၶႃႈ ၽႅဝ်မႃးမိူဝ်ႈလႂ်ၶႃႈ။ ၽႅဝ်မႃးၶႃႈ မႃးၶႃႈ။ ဢေႃႈ လႆႈမႃးႁၼ်ပီႈၼွင်ႉတႆးႁဝ်းၶႃႈ မႃးႁူပ်ႉထူပ်းၵၼ် ၵႃႈတီႈပွႆးပီမႂ်ႇ ဝဵင်းၵဵင်းတုင်ၼႆႉသေလႄႈ လႆႈမႃးၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ ၼႂ်းၵၢင်ၸႂ်ၸဝ်ႈၶႃႈ မိူၼ်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ဢိတ်းၶႃႈ။ ဢေႃႈ ၼႂ်းၵၢင်ၸႂ်ၼႆႉ ၸူမ်းၸူမ်းသိူဝ်းသိူဝ်း ႁႃတီႈလၢတ်ႈဢမ်ႇမီးဢႃႈၼေႃႈ။ ယွၼ်းယမ်ယႃႉ ႁႂ်ႈပေႃးၽၢတ်ႇၵၼ် ၶၢဝ်းတၢင်းတေႃႇထိုင် 2107 ၼႆႉ တိုၵ်ႉမႃးၺႃးၵၼ် ပွၵ်ႈၼႆႉမူတ်းမူတ်း ဢၼ်ဝႃႈၼႆႉ ႁႃတီႈလၢတ်ႈဢမ်ႇမီးဢႃႈ ပေႃးၶႂ်ႈလိုမ်းတၢင်းမိူဝ်းၼႆႉ ၶႂ်ႈဝႃႈလႆႈၸိူင်ႉၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈတွပ်ႇမႃးၸိူင်ႉၼႆ ပဵၼ်ၸူမ်းသိူဝ်းတႄႉတႄႉၶႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပီႈဢၢႆႈၶဝ် လုၵ်ႉမိူင်းလႂ်မႃးၶႃႈလႃႇ။ ယူႇမိူင်းသူႈၶႃႈ လုၵ်ႉမိူင်းသူႈမႃး ဢေႃႈ ႁွတ်ႈမိူဝ်ႈသိုၼ်းၶႃႈ။ လုၵ်ႉမိူင်းသူႈမႃးၶႃႈၼေႃႈ။ ဢေႃႈ တၢင်တူဝ်ၵေႃႈ လိၵ်ႈလၢႆးၽိင်ႈငႄႈတႆး မိူင်းသူႈမႃး။ ၸႂ်ႈၶႃႈ ၸႂ်ႈၶႃႈ။ ပဵၼ်ႁၢင်ႈမႃးလၢႆၵေႃႉၶႃႈ။ မႃးၶႃႈ ၸဵတ်းပႅတ်ႇၵေႃႉ။ ဢေႃႈ လႆႈမႃးႁၼ်ပွႆးၼေႃႈ လႆႈၶႅမ်ႉလႅပ်ႈလီၸိူင်ႉၼႆ လႆႈပဵၼ်ၶိုၼ်းလီၼႆႉ လႆႈပဵၼ်ဢၼ်ၸူမ်းၸွမ်းတႄႉတႄႉၶႃႈၼေႃႈ ပျေႃႇမူၼ်ႈတႄႉတႄႉၶႃႈ ၸူမ်းမူၼ်ႈတႄႉတႄႉၶႃႈ။ ဢေႃႈ ပေႃးပွႆးဝၢႆးမႃး တေႃႇၵႆႈမိူဝ်းၶႃႈၼေႃႈ။ ဢေႃႈ ၼၼ်ႉၶႃႈ။ မႂ်ႇသုင်ၶႃႈ ၸဝ်ႈၶႃႈ။ မႂ်ႇသုင်။ ဢေႃႈ ပျေႃႇမႃးမိူဝ်ႈလႂ်ၶႃႈ ၸဝ်ႈၶႃႈ။ ပျေႃႇမႃးမိူဝ်ႈဝႃး။ လႆႈမႃးႁၼ်ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈလႅၼ်သေလႄႈ လႆႈမႃးၽွမ်ႉႁူမ်ႈၸုမ်ၵၼ် ၼႂ်းပီမႂ်ႇတႆးဝဵင်းၵဵင်းတုင် ၸိူင်ႉၼင်ႇၼႆၼႆႉ ၼႂ်းၵၢင်ၸႂ်ၸဝ်ႈၶႃႈ မီးၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၼႆၶႃႈ။ ၼႂ်းၵၢင်ၸႂ်ၼႆႉ ပဵၼ်ဢၼ်မူၼ်ႈသိူဝ်းသေ မီးဢဵၼ်ႁႅင်းမႃး ၽွမ်ႉႁူမ်ႈၼႆႉ ၽွမ်ႉၼႆႉ ပွင်ႇဝႃႈမၼ်းပဵၼ်ဢဵၼ်ႁႅင်း ႁူမ်ႈၼႆႉပဵၼ်ယႂ်ႇ ၽွမ်ႉႁူမ်ႈၼႆႉ ဢဵၼ်ႁႅင်းယႂ်ႇ လႆႈမႃးႁၼ် ပီႈၼွင်ႉတႆးႁဝ်းမႃး ၸူးတုမ်ၵၼ် ၸိူင်ႉၼႆၼႆႉ ပဵၼ်ဢၼ်ဢဵၼ်ႁႅင်းယႂ်ႇ မီးၼမ်ႉၸႂ် သိူဝ်းၸႂ် ၸႂ်ၵေႃႈၶိုၼ်ႈမႃး ပီႈၼွင်ႉႁဝ်းၵူႈမိူင်းမိူင်း လႆႈမႃးႁူပ်ႉထူပ်းၵၼ်ၼႆႉၵေႃႈ ပဵၼ်ဢၼ်သိူဝ်းၸႂ်တႄႉတႄႉ။ ဢၼ်ၼႆႉႁဝ်း တၢင်တူဝ် တပ်ႉသိုၵ်းၸိုင်ႈတႆး SSPP လႆႈမႃးႁၼ်ၼႆႉၵေႃႈ လႆႈဢဝ်ၵုင်ႇဢဝ်မုၼ်တႄႉတႄႉ။ ဢေႃႈ ယွၼ်ႉပိူဝ်ႈၸႂ်ယႂ်ႇၸႂ်ယၢဝ်းသေလႄႈ တွပ်ႇပၼ်ၸိူင်ႉၼႆ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ လုၵ်ႉဝဵင်းတူၼ်ႈတီးမႃးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ငဝ်းငိုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸုမ်းႁၵ်ႉယုယွင်ႈၾိင်ႈငႄႈတႆးၶဝ် မႃးပျေႃႇမူၼ်ႈတူၼ်ႈၸႂ်ပၼ်တီႈ ပီႈၼွင်ႉမိူင်းၵဵင်းတုင်ၶႃႈ။ ဢေႃႈၶႃႈ မႃးဢဵၼ်ႁႅင်းၵူၼ်းလၢႆၵေႃႉၶႃႈလႃႇ။ ႁဝ်းၶႃႈ မႃးဢဵၼ်ႁႅင်းမႃး 37 ၵေႃႉၶႃႈ။ ဢေႃႈ ၼွၼ်းၵႃႈလႂ်ၶႃႈ။ ၶႃႈၵေႃႈ ၼွၼ်းတီႈဝတ်ႉသၢဝ်းပႅတ်ႇ။ လႆႈမႃးႁၼ်ၶဝ် ၵူၼ်းၵေႃႉၶိုၼ်ႈလူင်းဝႆႉ ၸိူင်ႉၼင်ႇၼႆၼႆႉ ၼႂ်းၵၢင်ၸႂ် ပီႈၵေႃႉလဵဝ်ၶဝ် ပဵၼ်မိူၼ်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၶႃႈ။ ဢေႃႈၶႃႈ ၼႂ်းၵၢင်ၸႂ်ၶႃႈၼႆႉ တေလႆႈဝႃႈ ၸိူင်ႉႁိုဝ်ၼႆ မၼ်းပျေႃႇမူၼ်ႈသိူဝ်းၼႃႇသေ သုတ်းတီႈမၼ်းမီးတႃႇႁဝ်းၶႃႈ။ မိူၼ်တင်းႁဝ်းၶႃႈ မုင်ႈမွင်းပွႆးၼႆႉ တေလႆႈဝႃႈ ၸိူင်ႉႁိုဝ်ၼႆ မိူၼ်တင်းသဵင်ၵွင်ယၢဝ်း ၵွင်ၵူၼ်းယၢဝ်းၼႆႉ ၶေႃးႁဝ်းယၢဝ်း ၸိူင်ႉၵွင်ၵူၼ်းယၢဝ်းၼႆႉၶႃႈ မွင်းပွႆးၼႆႉၶႃႈၼႃႇ။ ဢေႃႈၶႃႈ ဢဝ်ၵုင်ႇမုၼ်တႄႉၶႃႈ ယွၼ်ႉပိူဝ်ႈဝႃႈ မႃးၵႃႈတူၵ်းၵႃႈတူဝ်း ႁၢႆၵွင်ႁၢႆမွင်း ၾိင်ႈထုင်းတႆးႁဝ်း ၸိူင်ႉၼင်ႇၼႆၼႆႉ ပဵၼ်ဢၼ်ၸူမ်းသိူဝ်း ဢဝ်ၵုင်ႇမုၼ်တႄႉၶႃႈ။ ဢေႃႈၶႃႈ ဢေႃႈ မႂ်ႇသုင်ၶႃႈ။ ၶႃႈၵေႃႈ လႆႈမႃးၼႄ ၾိင်ႈငႄႈၼူၵ်ႉတူဝ်တႆးႁဝ်းၶႃႈၼႆႉ တီႈၼႂ်းၵႄႈၵၢင်ပီႈၼွင်ႉတႆး ပီႈၼွင်ႉတၢင်ႇၶိူဝ်းၼႆႉၼႆ လႆႈၼႄၾိင်ႈငႄႈႁဝ်းၶႃႈၼႆႉ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈ။ ၶႃႈ ဢေႃႈ ယူႇၵဵင်းတုင်ၶႃႈၼေႃႈ။ ယူႇၵဵင်းတုင်ၶႃႈ။ လႆႈမႃးႁၼ်ပၢင်ပွႆးလူင် ပေႃးၵိုၼ်းလူင်ဝႆႉၸိူင်ႉၼင်ႇၼႆၼႆႉသေ လႆႈမႃးႁၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၵၼ်ၸိူင်ႉၼင်ႇၼႆၼႆႉ ပဵၼ်ၼႂ်းၵၢင်ၸႂ်မိူၼ်ၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈပၼ်ၼႆၶႃႈ။ ဢေႃႈ ၸူမ်းတႄႉတႄႉၶႃႈ။ ၶႂ်ႈၼႂ်း ပူၼ်ႉမႃးလၢႆလၢႆပီၼႆႉၵေႃႈ ဢမ်ႇႁၼ်မီးၶႃႈ ၸိူင်ႉၼႆ ပီပထမၼႆႉၵေႃႈၶႃႈ ၶဝ်ၸူမ်းၼႃႇၶႃႈ လႆႈႁၼ်ပီႈၼွင်ႉမႃးၺႃးၵၼ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ႁဵတ်းၼႆၵေႃႈ ၸူမ်းၼႃႇၶႃႈ။ ဢေႃႈ ယူႇတီႈပီႈၼွင်ႉၵဵင်းတုင်သေလႄႈ ၶႂ်ႈသင်ႇပီႈၼွင်ႉၶႅၵ်ႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၼႆၶႃႈ။ ၶႃႈ ဢၼ်ဢွၼ်ၵၼ်ႁႄမႃးၼႂ်းပွႆး ဢၼ်ဢဝ်ပၢင်ပွႆးၵဵင်းတုင်ၼႆႉၵေႃႈ ၵူႈတီႈၵူႈတၢင်း ဢၼ်တီႈလႆႈမႃးၼႆႉၵေႃႈ ၸူမ်းႁပ်ႉ ၸူမ်းၵူႈၵေႃႉၵူႈၵူၼ်းယူႇၶႃႈ။ ဢဝ်ယွၼ်ႉပိူဝ်ႈတွပ်ႇပၼ်ၸိူင်ႉၼႆ ပဵၼ်ၸူမ်းသိူဝ်းတႄႉၶႃႈ။ ၶႃႈ ၶႃႈ ယိၼ်းလီၶႃႈ။ ဢေႃႈ ၼၢႆးယူႇတွင်ႇၵျီး လႆႈမႃးဢဝ်ၶဝ်ႈပွႆးၵဵင်းတုင် လႆႈ လႆႈမႃးႁၼ်ၵူၼ်းၵိုၼ်းလူင်ဝႆႉ ၸိူင်ႉၼင်ႇၼၼ်ၼႆႉ ၼႂ်းၵၢင်ၸႂ် မႄႈပႃႈႁဝ်းၶႃႈ မိူၼ်ႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၼႆၶႃႈ။ ဢီး တီႈၸူမ်းႁႃႉ ပွႆးၵဵင်းတုင်ၼႆႉ မၼ်းၵိုၼ်းၼႃႇ ပျေႃႇၼႃႇ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပီမႂ်ႇတႆး ဝဵင်းၵဵင်းတုင်ၼႆသေလႄႈ ပီႈၼွင်ႉၵူႈတီႈ ၵူႈဝၢၼ်ႈၵူႈမိူင်း မႃးႁူပ်ႉထူပ်းၵၼ်သေလႄႈ မႃးၽွမ်ႉႁူမ်ႈၸုမ်ၵၼ် ၸိူင်ႉၼင်ႇၼႆၼႆႉၼႆ ယူႇတီႈပီႈၼွင်ႉၵဵင်းတုင်သေလႄႈ ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈပၼ်ၼႆၶႃႈ။ ဢေႃႈ ၼႂ်းပွႆးပၢင်ၼႆႉတႄႉ ငဝ်ႈမၼ်းတႄႉတႄႉ ပဵၼ်ၵေႃႇလၢႆးၾိင်ႈငႄႈ မိူင်းတႆးပတ်းပိုၼ်ႉဢေႃႈၶႃႈ။ ငဝ်ႈၸိုင်ႈမၼ်း ဝႃႈမိူၼ်ၸိူင်ႉၼင်ႇ ငဝ်ႈၸိုင်ႈတွင်ႇၵျီးတႄႉသင် မႃး ၽူႈယႂ်ႇၵူၼ်းလူင်ႁဝ်းၶႃႈ တီႈဝဵင်းၵုင်ႈၼႆႉသင် တေဢမ်ႇၵႂႃႇၵိုၵ်းပႃး ၵူႈတီႈၵူႈလႅၼ်ၶႃႈၼေႃႈ။ ႁွင်ႉၸုမ်းႁဝ်းၶႃႈ ၵႂႃႇၶိုၼ်ႈပၢင်ၵုမ်တီႈဝဵင်းတႃႈၵုင်ႈသေလႄႈ ႁႂ်ႈႁဵတ်းပၼ်ပီမႂ်ႇတႆး ဢၼ်ယႂ်ႇဢၼ်လူင် တီႈဝဵင်းၵဵင်းတုင်ၼႆႉ ယၢမ်းလဵဝ် ၵူၼ်းလူင်ႁဝ်းၶႃႈၵေႃႈ လႆႈၶိုၼ်ႈၵႂႃႇပၢင်ၵုမ်သေ လႆႈႁပ်ႉၶၢမ်ႇမႃး။ တီႈယၢမ်းလဵဝ်ၼႆႉ လႆႈမႃးပဵၼ်ပၢင်ပွႆးမွၵ်ႈၵႃႈၼႆႉၼႆၵေႃႈ ပီႈၼွင်ႉၶႃႈ မိူင်းတႆးပတ်းပိုၼ်ႉၵေႃႈ ဢဝ်ၸႂ်သႂ်ႇပၼ်ႁဝ်းၶႃႈတႄႉတႄႉၼေႃႈ။ လႄႈ